မႂ်ႇသုင်ၶႃႈ မိူဝ်ႈၼႆႉ ၶႃႈႁဝ်းတေမႃးဢၢၼ်ႇၼႄပၼ် တွၼ်ႈသွၼ်ၼႆႉၶႃႈ ဢၼ်ပဵၼ်ၸဝ်ႈၶူးၵွၼ်ႇၶိူဝ်း ပိၺ်ႇၺႃႇသႃႇမီႇႁဝ်းၶႃႈ တႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉမၼ်းၸဝ်ႈၼႆႉၶႃႈၼႃႈ။ တွၼ်ႈသွၼ်ၵေႃႉႁၵ်ႉ သွၼ်ႁႂ်ႈႁဝ်းႁူႉဝႃႈ လွင်ႈလႂ်သေဢမ်ႇဝႃႈ ယၢၵ်ႈဝႃႈမုင်ႈမွင်းၼမ်ႁႅင်းၼႃႇပူၼ်ႉတီႈ။ ၸၢတ်ႈပၢၼ် သွၼ်ႁႂ်ႈႁဝ်းႁူႉဝႃႈ လွင်ႈယၢပ်ႇၽိုတ်ႇဢၼ်ဝႃႈၼႆႉ မၼ်းပဵၼ်သဵၼ်ႈတၢင်းတႃႇႁွတ်ႈထိုင်ယိူင်းမၢႆ ၼႆၼၼ်ႉယဝ်ႉ။ ၶၢဝ်းယၢမ်း သွၼ်ႁႂ်ႈႁဝ်းႁူႉဝႃႈ ယၢမ်းမိူဝ်ႈတိုၵ်ႉမီးယူႇၼႆႉ လူဝ်ႇမေႃဝႆႉၵႃႈၶၼ်။ ၵူၼ်းႁဝ်းၼင်ႇၵၼ် သွၼ်ႁႂ်ႈႁဝ်းႁူႉဝႃႈ ယႃႇၵႂႃႇယုမ်ႇၸႂ်တမ်းၸႂ် ၼိူဝ်ၽႂ်ငၢႆႈၼႃႇပူၼ်ႉတီႈ။ တူင်ႇဝူင်းႁိမ်းႁွမ်း သွၼ်ႁႂ်ႈႁဝ်းႁူႉဝႃႈ လူဝ်ႇမေႃသႂ်ႇၸႂ်တူဝ်ၸဝ်ႈၵဝ်ႇလီလီ။ ပေႃႈမႄႈသမ်ႉ သွၼ်ႁႂ်ႈႁဝ်းႁူႉဝႃႈ မဵတ်ႉတႃႇၼႆႉ ပဵၼ်ဢၼ်ၵတ်းယဵၼ်လႄႈ ၸႅတ်ႈၸၢင်ႇသေပိူၼ်ႈယဝ်ႉ။ ဢူၺ်းၵေႃႉ သွၼ်ႁႂ်ႈႁဝ်းႁူႉဝႃႈ ဢၼ်ၸႅတ်ႈဢၼ်ၸၢင်ႇ ဢၼ်တႄႉၼၼ်ႉ မၼ်းႁႃယၢပ်ႇလႄႈ မီးဢေႇၼႃႇ။ လွင်ႈဢွင်ႇပေႉ သွၼ်ႁႂ်ႈႁဝ်းႁူႉဝႃႈ တိုဝ်ႉတၢင်းဢၼ်ဝႃႈၼႆႉ မၼ်းဢိင်ၼိူဝ်တူဝ်ၸဝ်ႈၵဝ်ႇၵူၺ်း။ လွင်ႈဢွင်ႇပေႉ သွၼ်ႁႂ်ႈႁဝ်းႁူႉဝႃႈ တိုဝ်ႉတၢင်းဢၼ်ဝႃႈၼႆႉ မၼ်းဢိင်ၼိူဝ်တူဝ်ၵဝ်ႇဝႆႉၵူၺ်း။ ဢႃႇယုဢသၢၵ်ႈ သွၼ်ႁႂ်ႈႁဝ်းႁူႉဝႃႈ မိူဝ်ႈတိုၵ်ႉၼုမ်ႇၼႆႉယဝ်ႉ မီးမႃႇမီးႁႅင်းလီ။ တၢင်းတၢႆသမ်ႉ သွၼ်ႁႂ်ႈႁဝ်းႁူႉဝႃႈ ပဵၼ်ၵူၼ်းမႃးၼႆႉ ၸူဝ်ႈၵႅပ်ႉဢွၼ်ႇၼိုင်ႈၵူၺ်း ယွၼ်ႉၼၼ် ယႃႇၶွတ်ႇယွတ်ႈလူၺ်ႈ လွင်ႈတူၵ်းသုမ်း။ ဢၼ်ၼႆႉၵေႃႈ ပဵၼ်ၸဝ်ႈၶူးၵွၼ်ႇၶိူဝ်း ပိၺ်ႇၺႃႇသႃႇမီႇႁဝ်းၶႃႈ လႆႈတႅမ်ႈတၢင်ႇဝႆႉၼိူဝ်ၾဵတ်ႉပုၵ်ႉမၼ်းၸဝ်ႈၼႆၶႃႈၼႃႈ။ ယုမ်ႇယမ်ဝႃႈ တေမီးၽွၼ်းလီတႃႇပီႈၼွင်ႉတႆးႁဝ်းၶႃႈလႄႈၼႆ ၶႃႈႁဝ်းလႆႈမႃးလူဢၢၼ်ႇၼႄပီႈၼွင်ႉတႆးႁဝ်းၶႃႈၼႆၶႃႈ လႄႈ ၶႃႈႁဝ်းၶေႃယွၼ်းၼွမ်းၸဝ်ႈၶူးႁဝ်းၶႃႈၼႆႉ ယိၼ်းၸူမ်းၸဝ်ႈၶူးႁဝ်းၶႃႈ ဢၼ်တႅမ်ႈတၢင်ႇၼႂ်းၾဵတ်ႉပုၵ်ႉၼႆၶႃႈၼႃႈ လႄႈ ယွၼ်းမႂ်ႇသုင်ၵူႈၵေႃႉၶႃႈ။ သင်ဝႃႈၶႃႈႁဝ်းၶေႃလႆႈဢၢၼ်ႇၽိတ်းဢၢၼ်ႇထုၵ်ႇ မီးလွင်ႈၽိတ်းပိူင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်လႄႈ မီးလွင်ႈယုမ်ႇယွမ်းၸိူင်ႉႁိုဝ်ၼႆၶႃႈၼႃႈ။ ၵေႃႈၶႃႈၵေႃႈ ပေႃးၶဝ်ႈမႃးယူႇမိူင်းထႆးႁိုင်ၼႆၶႃႈၼႃႈ လိၵ်ႈတႆးမၢင်တီႈၵေႃႈ ဢၢၼ်ႇမၢင်ၽဝ်ႇ တေမီးလွင်ႈယုမ်ႇယွမ်းၸိူဝ်းၼႆႉၼႆ ပၼ်တၢင်းႁၼ်ထိုင်ၶႃႈလႄႈၶႃႈၼႃႈ။ ၼင်ႇႁိုဝ်ၶႃႈၵေႃႈ တေမီး မိူၼ်ၸိူင်ႉၼင်ႇ လွင်ႈၽိုၵ်းၽွၼ်ႉတူဝ်ၶႃႈၼႆၶႃႈၼႃႈ။ တွင်းယုမ်ႇယွမ်းလႄႈ ၶႃႈယုမ်ႇယမ်ဝႃႈ ၶႃႈမီးယူႇယဝ်ႉၼႆၶႃႈၼႃႈ။ ၵေႃႈၶႃႈၵေႃႈ မႃးယူႇမိူင်းထႆးႁိုင်ဢိတ်းၼိုင်ႈၼႆၶႃႈ။ လွင်ႈယုမ်ႇယွမ်းၵေႃႈ တေမီးဢိတ်းၼိုင်ႈၼႆ ယၢင်ႇၼၼ်ၼႃႈ။ မႂ်ႇသုင်ၶႃႈ။